မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 6၊ 7 လိူၼ် ပီ 2025 ၼႃႈၶႃႈၼေႃႈ။ ဝၼ်းၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼႃႈ။ လႃႈသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၸဝ်ႈၵူႈ ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေဢဝ်ၶၢဝ်ႇ ၼႂ်းမုၵ်ႉၸုမ်း SSPP ၶူဝ်းၶဵဝ်ၶႃႈ မႃးတေႃႉတႆႇၶႆႈၼႄ ပီႈၼွင်ႉၶဝ် ဢိတ်းၼိုင်ႈ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉ ၵူၼ်းဢွၵ်ႇၶၢဝ်ႇၵေႃႈ ဢမ်ႇပေႃးၶႂ်ႈလၢတ်ႈထိုင်ၸိုဝ်ႈသူၸဝ်ႈ ၼင်ႇၵဝ်ႇၼႃႈ။ ၵူၺ်းၵႃႈဝႃႈ ႁၢမ်ႈတႃႇပၼ် လုၵ်ႈၼွင်ႉတပႄး ဢၼ်ငိုဝ်ႈငိုဝ်ႈသူၼၼ်ႉ ဢိတ်းၼိုင်ႈၶႃႈၼေႃႈ။ ႁၢမ်ႈတႃႇ လုၵ်ႈၼွင်ႉတပႄး ဢၼ်ငိုဝ်ႈငိုဝ်ႈသူၼၼ်ႉ ဢိတ်းၼိုင်ႈၶႃႈ။ ၵွပ်ႈသင်လႄႈ ၶႃႈႁဝ်းဝႃႈၼၼ်လႃႇၼႆ လွင်ႈပိူၼ်ႈႁဵတ်းမူၼ်ႈႁဵတ်းၵျေႃႇ လွင်ႈပိူၼ်ႈတၢင်ႇလူင်းသင် ၼိူဝ်ၽဵတ်ႉ ၼိူဝ်လၢႆး ၼိူဝ်ၾဵတ်ႉပုၵ်ႉပိူၼ်ႈၸိူဝ်းၼၼ်ႉၼႆႉ ယႃႇပေၵႂႃႇၶွမ်းမႅၼ်ႉလႃႇပိူၼ်ႈ ယႃႇပေၵႂႃႇဝႃႈႁင်းပိူၼ်ႈ ၸိူင်ႉၼၼ်ၸိူင်ႉၼႆၶႃႈၼႃႈ။ ၼႆၵေႃႈ ဢၼ်တီႈၵဝ်ၶႃႈလၢတ်ႈၵႂႃႇၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈဢမ်ႇလႆႈၺႃးလႄႈ ၵဝ်ၶႃႈသႂ်ႇႁၢႆႉပၢႆသီသူ။ ပေႃးတူၺ်းၼႃႈတႄႉ မိူၼ်ၵူၼ်းလႅတ်းဢႃႈ၊ ၵူၺ်းၵႃႈ တၢင်းလၢတ်ႈတၢင်းႁဵတ်းၼၼ်ႉ မိူၼ်ၸၢတ်ႈမႃ။ ပေႃးၶႃႈလၢတ်ႈၸိူင်ႉၼႆ သမ်ႉတေၽိတ်းၸႂ်ၶႃႈၼႃႈ။ ၵဝ်ၶႃႈၵေႃႈ လၢတ်ႈဝႆႉတႃႇသေႇဝႃႈ ၵဝ်ၶႃႈတေၵိုတ်းလိုဝ်ႈ လွင်ႈသႄႉၼႄး ၼႂ်းမုၵ်ႉၸုမ်းၶူဝ်းၶဵဝ် SSPP။ ၵူၺ်းၵႃႈ ၵမ်းလိုၼ်းသုတ်းမႃး SSPP ၵေႃႈ ပွႆႇမိူၼ်ၸိူင်ႉၼင်ႇ သူလဵင်ႉၶဝ်ႈ သူၶင်ၵူင်းဝႆႉ၊ မိူဝ်ႈသူပွႆႇဢွၵ်ႇၵေႃႈ ပၼ်မၼ်းၵႂႃႇႁႃႁဝ်ႇ ႁႃၶူႇ ႁႃၶူပ်းပိူၼ်ႈ ၸိူင်ႉၼၼ်။ ၼႂ်းဝၼ်းမိူဝ်ႈၼႆႉ ဢၼ်သူႁၢႆႉၼၼ်ႉ လူဝ်ႇလႆႈႁၢႆႉတေႃႇၵူၼ်းမိူင်း၊ လူဝ်ႇလႆႈႁၢႆႉတေႃႇၽူႈၶႂၢၵ်ႈၼႃႈတီႈ ႁိုဝ် ၶႂၢၵ်ႈၼႃႈလိၼ်မိူင်းတႆးႁဝ်းဢေႃႈ။ ၼႂ်းဝၼ်းမိူဝ်ႈၼႆႉ ဢမ်ႇလူဝ်ႇႁၢႆႉတေႃႇၵူၼ်းမိူင်းႁေ ဢဝ်ၽႅၼ်ႇလိၼ်မႄႈမိူင်းတႆးႁဝ်းၶႃႈ ၶၢႆပၼ်ပိူၼ်ႈ၊ ဢဝ်ၵႂႃႇသၢင်ႈၶွၼ်ႇပၼ်ပိူၼ်ႈ၊ ဢဝ်ၵႂႃႇသၢင်ႈၼီႈပၼ်ပိူၼ်ႈ၊ သိမ်းဢဝ်တီႈလိၼ် ၶူဝ်းၶွင် ႁိူၼ်းယေး ဢုၵ်ႉၸႃႇပႅတ်ႉသေ မႃးလႃးဝူဝ်းၵႂၢႆး ပေႃႈမႄႈပီႈၼွင်ႉၵူၼ်းမိူင်းတႆးပွတ်းႁွင်ႇႁဝ်းၶႃႈ ၵႃႈႁိုဝ်ယဝ်ႉ။ ၵမ်းၼႆႉ ဢဝ်ၶၢႆၵိၼ် ၶၢႆၵိၼ်မူတ်းသဵင်ႈယဝ်ႉ တႃႇတေၶိုၼ်းမႃးတေ မႃးၼႄပၢင်တိုၵ်းပွတ်းၸၢၼ်းၼၼ်ႉၼႆ တၢင်းလႅတ်းသူမီးၵႃႈၼႆႉႁႃႉ၊ တၢင်းလႅတ်းသူမီးၵႃႈၼႆႉႁႃႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈဢဝ်ႁူမ်ႇလူမ်ႈမၼ်း ၸုမ်းၵျႃႇၽႅၼ်ႉလႄႈ ဢဝ်ငိုၼ်းၼႂ်းၸုမ်းၵျႃႇၽႅၼ်ႉၼၼ်ႉ ၵႂႃႇႁႃႁဵတ်းပၢႆးမၢၵ်ႈမီး ပုၼ်ႈသူၼ်ႇတူဝ်ၸဝ်ႈၵဝ်ႇသေ ၵမ်းၼႆႉ ဢၼ်လုၵ်ႈၼွင်ႉတပႄး ဢၼ်လႆႈၵိၼ်ၼမ်ႉၼွႆႉၼမ်ႉယွတ်ႇဢွၼ်ႇဢီး သမ်ႉမႃးၵျႃႉမႃးၶႅၼ်ႇ မႃးဝႃႈႁင်းၵူၼ်းမိူင်း မဵဝ်းမဵဝ်းၼိုင်ႈၼႆႉ မၼ်းပဵၼ်ၵၢၼ်သိုၵ်းဢဝ်ႁႃႉ။ ၸွင်ႇမၼ်းၸႂ်ႈၵၢၼ်သိုၵ်းႁႃႉ။ ၵဝ်ၶႃႈလၢတ်ႈဝႃႈ ၵဝ်ၶႃႈတေၵိုတ်းလိုဝ်ႈ လွင်ႈသႄႉၼႄး ၼႂ်းၸုမ်းၶူဝ်းၶဵဝ် SSPP။ ၵူၺ်းၵႃႈ မိူဝ်ႈမၼ်းပေႃႇပွၵ်ႈပဵၼ်မႃးၸိူင်ႉၼႆယဝ်ႉၼႆ ၵဝ်ၶႃႈတေၵိုတ်းလိုဝ်ႈတၼ်းမၼ်းဢမ်ႇလႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ပိူၼ်ႈႁဵတ်းလွင်ႈတၢင်း ဢၼ်ပိူၼ်ႈႁဵတ်းၸႃႉၵႂႃႇၸိူဝ်းၼၼ်ႉ ဢၼ်လႂ်ဢမ်ႇလီ ဢၼ်လႂ်တေမီးၶေႃႈတွပ်ႇ ဢၼ်လႂ်တေလႆႈၵႄႈၶႆၵႄႈလိတ်ႈၵႂႃႇၼၼ်ႉၼႆ ပၼ်တၢင်းႁၼ်ထိုင်ၵၼ်လီလီၵေႃႈလႆႈဢႃႈ ၼႃႈ။ ပေႃးမႃးတူၺ်းၼႃႈၽၢၵ်ႇဝႆႉ ၶႂ်ႈတၼ်းၼင် ဢၼ်ႁဝ်းဝႆႉယဵဝ်ႈၼၼ်ႉၶႃႈၼႃႈၼေႃႈ။ လၢတ်ႈတီႈႁၢင်ႈလီဢိတ်းၶႃႈၼေႃႈ။ ပေႃးလၢတ်ႈဢွၵ်ႇမႃးတဵမ်တဵမ်ၵေႃႈ ယုင်ႈႁၢမ်ႈမိူၼ်တႄႉဢႃႈ။ မၼ်းပဵၼ်ၸိူင်ႉၼၼ်ၶႃႈ။ ၵမ်းၼႆႉ ဢၼ်လူဝ်ႇႁဵတ်းၼၼ်ႉ သမ်ႉဢမ်ႇႁဵတ်း၊ ဢၼ်ဢမ်ႇလူဝ်ႇႁဵတ်းၼၼ်ႉ သမ်ႉႁဵတ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ၵၢၼ်တႆးၼႆႉ မႂ်းပဵၼ်ၵူၼ်းယႃႉ၊ ၵၢၼ်ႁႄႉၵင်ႈပၼ်ၵူၼ်းတႆး မိူင်းတႆးၼႆႉ မႂ်းပဵၼ်ၵေႃႉသေႃႇယုင်ႈ ႁႂ်ႈပိူၼ်ႈမႃးပေႉၵိၼ်။ ၽႅၼ်ႇလိၼ်မိူင်းတႆးႁဝ်းၶႃႈ ယွၵ်းယွႆးၵွႆၽီၼၼ်ႉၵေႃႈ ယွၼ်ႉမႂ်း။ ပေႃးၵဝ်ၶႃႈဝႃႈၼႆ သမ်ႉတေၽိတ်းၸႂ်ထႅင်ႈ။ ၵူၼ်းလူင်ၽူႈဢွၼ်ႁူဝ်ၵေႃႉလႂ် ၶႂ်ႈပၼ်တၢင်းႁၼ်ထိုင်လႄႈ ၶႂ်ႈဢုပ်ႇၵဝ်ၶႃႈ ၶႂ်ႈပၼ်တၢင်းႁၼ်ထိုင် ၶႂ်ႈတႃႇမႃးတီႈ ဢၼ်ၵဝ်ၶႃႈထၢမ်ၵႂႃႇၸႃႉၸိူဝ်းၼၼ်ႉ ယႃႇပေႁၢႆႁူဝ်ၶႃႈ။ ယႃႇပေဢဝ်ႁူဝ်ၵႂႃႇမူၵ်းတူင်ႇသိၼ်ႈဝႆႉၶႃႈ။ တွပ်ႇပၼ်ၵဝ်ၶႃႈ ၸၢႆးဝၼ်းမႃးဢိတ်းၼိုင်ႈ ႁႃႉ၊ တွပ်ႇပၼ်ၵဝ်ၶႃႈ ၸၢႆးဝၼ်းမႃးဢိတ်းၼိုင်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၵဝ်ၶႃႈလၢတ်ႈၼႆႉ ပဵၼ်လွင်ႈတႄႉႁႃႉ ဢမ်ႇၸႂ်ႈလွင်ႈတႄႉၼႆ ၵဝ်ၶႃႈၶႂ်ႈဢဝ်သဵင်သူၸဝ်ႈၼၼ်ႉ မႃးတၢင်ႇၼႄၵူၼ်းတင်းၼမ်ဢႃႈ။ တၢင်းဢၼ်ႁဝ်းထၢမ်တွပ်ႇၵၼ်ၼႆႉ တၢင်းဢၼ်ႁဝ်းလၢတ်ႈၼၼ်ႉၼႆႉ ၸွင်ႇမၼ်းတေၶဝ်ႈၵႂႃႇတၢင်းလဵဝ်ၵၼ်ႁႃႉၼႆ။ ႁႃႉ မၼ်းႁဵတ်းသင်ၼႆဝႃႈ။ ထၢမ်တွပ်ႇၵၼ်ၸိူင်ႉၼၼ်ၸိူင်ႉၼႆ ႁႂ်ႈမၼ်းဢွၵ်ႇၵႂႃႇတၢင်းလဵဝ်ၵၼ်ဢိတ်းၼေႃႈ။ ပဵၼ်ၽူႈယႂ်ႇၵူၼ်းလူင်ၼိုင်ႈၵေႃႉၼႆႉ ၵႂၢမ်းလၢတ်ႈယႃႇႁႂ်ႈၸၼ်ႉတႅမ်ႇၶႃႈ။ ပေႃးပိူၼ်ႈတွပ်ႇလႆႈ ၸၢၼ်ႉသူတွပ်ႇမႃးၸိူင်ႉၼၼ် ပိူၼ်ႈတွပ်ႇသူလႆႈၵူႈၵမ်းဢႃႈ။ ၵူၺ်းၵႃႈ ဢၼ်ၵမ်းၼႆႉ ပိူၼ်ႈထၢမ်သူၵႂႃႇၶိုၼ်းၼၼ်ႉ တွင်ႈတွပ်ႇလႆႈႁေၵမ်းၼႆႉ ဢမ်ႇၶႃႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်ဝႅတ်ႉၵွင်ႈႁႃၵိၼ်ၼႆႉ တင်းဢၼ်ဝႅတ်ႉသဵမ်ႁႃၵိၼ်ၼႆႉ ဢၼ်လႂ်လီဢၼ်လႂ်ၶႃႈ ၼႃႈ။ ၼႂ်းဝၼ်းမိူဝ်ႈၼႆႉ ၶွၼ်ႇၸၵ်းၵႃႉ ၶွၼ်ႇၵူႈမဵဝ်းမဵဝ်းၼႆႉ ဢဝ်ၵူႈလွင်ႈလွင်ႈ ဢဝ်ၵူႈလွင်ႈလွင်ႈ။ ၵူၺ်းၵႃႈ ဢၼ်ႁႄႉၵင်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းၼႃႇ မီးလွင်ႈလႂ်ၶႃႈ ဢၼ်သူႁဵတ်းလႆႈ ဢမ်ႇမီးၶႃႈ။ ယဝ်ႉၵေႃႈ ဢၼ်ၶီႇၼဵၵ်းတဵၵ်းတဵင် ပေႃႈမႄႈပီႈၼွင်ႉၵူၼ်းမိူင်း ၵူႈလွင်ႈလွင်ႈၼႆႉ ၵတ်ႉၶႅၼ်ႇၼႃႇ ၵူႈလွင်ႈလွင်ႈ ၵူႈမဵဝ်းမဵဝ်း။ ၵူၺ်းၵႃႈ ပေႃးတႃႇတေႁႄႉၵင်ႈပၼ်ၵူၼ်းမိူင်းလႄႈ ဢဝ်ႁူမ်ႇလူမ်ႈပၼ်ၵူၼ်းမိူင်းၼၼ်ႉ ဢမ်ႇမီးသေလွင်ႈ။ ပွင်ႇဝႃႈ ၵႂၢမ်းၸိူဝ်းၼႆႉ မၼ်းပဵၼ်ၵႂၢမ်းဢၼ်သႄႉၼႄးသူႁႃႉ၊ ပဵၼ်ၵႂၢမ်းဢၼ်ဢမ်ႇလီလႆႈလၢတ်ႈၼႄသူႁႃႉ၊ ဢမ်ႇၸႂ်ႈၵႂၢမ်းဢၼ်မေႃတၢင်ႇ လႄႈ မေႃတုၵ်းယွၼ်းတီႈသူႁႃႉ။ ၶႂ်ႈထၢမ်ၸိူင်ႉၼႆ။ ၵူၼ်းမိူင်းၼႆႉ ၸဵမ်လုၵ်ႈဢွၼ်ႇတေႃႇၵူၼ်းထဝ်ႈၼႆႉ ပိူၼ်ႈဝႃႈႁင်းသူၼႆႉ ၵူႈၵေႃႉၵေႃႉ ၵူႈၵူၼ်းၵူၼ်းၼႆႉ ႁူသူၼူၵ်ႇ တႃသူတၼ်ႁႃႉ။ ဢမ်ႇႁၼ်တီႈပွင်ႇ ဢမ်ႇႁူႉၸၵ်းတီႈလႅင်းႁႃႉ။ ဝႃႈလႃႈၵေႃႈ ဢၼ်သူႁဵတ်းၼႆႉ သူႁဵတ်းၶုၼ်တေႃႇၵူၼ်းမိူင်းၵူၺ်း။ ၵူၺ်းၵႃႈ ဢၼ်ပဵၼ်ၵူၼ်းၸၢဝ်းၶိူဝ်းဢွၼ်ႇႁေ ယိပ်းၵွင်ႈတႃႇတေတႅဝ်ႇႁူဝ်သူလႆႈ ၵူႈဝၼ်းၵူႈၶိင်ႇၼၼ်ႉ သူၽွမ်ႉတီႈတေဢဝ်ႁူဝ်သူ လွင်ပိုၼ်ႉပၼ်ပိူၼ်ႈယဵပ်ႇယူႇႁႃႉ။ ဢၼ်ၼႆႉၶဝ် ပေႃးၵဝ်ၶႃႈလႆႈဢွၵ်ႇမႃးလၢတ်ႈၼႆ မၼ်းႁႅင်းၶႃႈၼႃႇ၊ ယႃႇပေႁႂ်ႈမႃးၸုၸိၸုၵ်ႉၸိၵ်ႉ ယႃႇမႃးတေႃႇလႄႇတေႃႇလႄႇၵပ်းၶႃႈတိၵ်းတိၵ်းဢႃႈ၊ မၼ်းပဵၼ်သင်လူး။ ၵၢၼ်တီႈသူႁဵတ်းၼႆႉ မၼ်းမီးသင်တႃႇတႆးဢိတ်း၊ ၵၢၼ်တီႈသူႁဵတ်းယူႇၼႂ်းဝၼ်းမိူဝ်ႈၼႆႉ ဢမ်ႇမီးၽွၼ်းလီသင်တႃႇတႆးဢိတ်း။ လွင်ႈၶီႇၼဵၵ်းတဵၵ်းတဵင် မိပ်ႇငႅၼ်းလူလၢႆ ဢဝ်တၢႆၵူၼ်းမိူင်းၼၼ်ႉ သူတၼ်းၵူႈၶိင်ႇ။ ပေႃးပဵၼ်ၸၢဝ်းၶိူဝ်းတႆး ပေႃးပဵၼ်ၵူၼ်းတၢင်ႇၸၢဝ်းၶိူဝ်းတႄႉ ၵႃႈလႆႈႁွပ်ႇၵွၵ်းမွၵ်ႇသေၵႂႃႇ ယွၼ်းၵၼ်ႇတေႃးပိူၼ်ႈ ယွမ်းဢဝ်ႁူဝ်ၵူမ်ႈ တေႃႇပၢႆတိၼ်ပိူၼ်ႈ ႁဵတ်းၼၼ်ယူႇ ၶိူဝ်းၶိူဝ်းယႂ်ႇယႂ်ႇၼႆႉ။ ဢၼ်ၼႆႉၶႃႈႁႃႉ ၸႂ်ႁၵ်ႉၸိူဝ်ႉၸၢတ်ႈတႆး ဢၼ်ဝႃႈၼၼ်ႉ။ ဢၼ်ၼႆႉၶႃႈႁႃႉ ပဵၼ်လုၵ်ႈသိုၵ်းလူင် ၸဝ်ႈမႄႈၼၢင်းႁိူၼ်းၶမ်း။ သင်ဝႃႈ ၸဝ်ႈမႄႈၼၢင်းႁိူၼ်းၶမ်း လုၵ်ႉတိုၼ်ႇၶိုၼ်ႈမႃးတူၺ်းလႆႈ ပေႃးၼႆၸိုင် ၸဝ်ႈမႄႈၼၢင်းႁိူၼ်းၶမ်းၼႆႉ ဢမ်ႇယၢၵ်ႈတူၺ်းၼႃႈသူၵွၼ်ႇယဝ်ႉ ၼေႃႈ။ မၼ်းပဵၼ်ၵၢၼ်ၸိူဝ်းၼႆႉ။ ပေႃးပိူၼ်ႈလၢတ်ႈ သမ်ႉဝႃႈပိူၼ်ႈၼႄး၊ ပေႃးပိူၼ်ႈလၢတ်ႈလွင်ႈတႄႉ သမ်ႉဝႃႈတႃသူဢမ်ႇႁၼ် လႃႈလီႈလၢတ်ႈၵႂႃႇတိၵ်းတိၵ်း။ ၼႂ်းဝၼ်းမိူဝ်ႈၼႆႉ ဢၼ်သူယူႇၼႂ်းပိုၼ်ႉတီႈႁဵၼ်း ဢၼ်ႁဝ်းၶႃႈထၢမ်ၵႂႃႇၸိူဝ်းၼၼ်ႉ သမ်ႉဢမ်ႇတွပ်ႇလႆႈၶေႃႈၼၼ်ႉ ၵဝ်ၶႃႈဢၢႆပိူၼ်ႈတႅၼ်းသူတႄႉတႄႉၶႃႈ။ ပေႃးပဵၼ်သိုဝ်ႇၶၢဝ်ႇၼွၵ်ႈမိူင်း ပိူၼ်ႈမႃးထၢမ်တႄႉတႄႉ ဢၼ်ႁဝ်းပဵၼ်ၽၵ်းၵႃႈၵူၼ်းမိူင်းႁေ ဢွၵ်ႇထၢမ်ၼႆၵူၺ်း သူပေႃးတွပ်ႇၼႆ။ ပေႃးပဵၼ်ၵူၼ်းဢၼ်ၼွၵ်ႈမိူင်း ပဵၼ်ၽၢႆႇၶၢဝ်ႇၼွၵ်ႈမိူင်း ပိူၼ်ႈမႃးထၢမ် တေတွပ်ႇလႆႈႁႃႉ။ ဢမ်ႇၼၼ် ပေႃးပိူၼ်ႈထၢမ်ၶေႃႈၼိုင်ႈၵေႃႈ သၼ်ႇႁိုၵ်ႉ၊ ထၢမ်သွင်ၶေႃႈၵေႃႈ ဢေႃႈ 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 ႁဵတ်းၼၼ်ၵူၺ်းၼႆ။ ပဵၼ်ၵူၼ်းလူင်ၽူႈဢွၼ်ႁူဝ်ၼိုင်ႈၵေႃႉၼႆႉ လူဝ်ႇႁူႉၸၵ်းလွင်ႈထုၵ်ႇမႅၼ်ႈ။ လူဝ်ႇႁူႉၸၵ်းလွင်ႈထုၵ်ႇမႅၼ်ႈ၊ လူဝ်ႇႁူႉၸၵ်းလွင်ႈသိုဝ်ႈသႂ်၊ လူဝ်ႇႁူႉၸၵ်းလွင်ႈမႅတ်ႉတႃႇတြႃး ဢၼ်ၸွမ်းတၢင်းတြႃးၼၼ်ႉဢေႃႈ။ ၵူၺ်းၵႃႈ ပေႃးမႃးတူၺ်းၸွမ်းၸိူင်ႉၼႆၼႆႉ မၼ်းပဵၼ်လႆႈ ၼႂ်းၵၢၼ်သူႁဵတ်း။ မၼ်းပဵၼ်လႆႈ ၼႂ်းၵၢၼ်ဢၼ်သူႁဵတ်းၼႃႇ။ ၵွပ်ႈပိူဝ်ႈသင်လႄႈ မၼ်းပဵၼ်မႃးၸိူင်ႉၼၼ်လႃႇ ၼႂ်းဝၼ်းမိူဝ်ႈၼႆႉ။ ၼႂ်းဝၼ်းမိူဝ်ႈၼႆႉ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် ဢၼ်သူႁဵတ်းၼၼ်ႉ မၼ်းၽိတ်းသဵၼ်ႈတၢင်းႁႅင်းၼႃႇယဝ်ႉၶႃႈ၊ ၽိတ်းႁႅင်းၼႃႇယဝ်ႉ၊ ၵႂႃႇၵႆၼႃႇယဝ်ႉ ၼႃႇ၊ ၵႂႃႇၵႆၼႃႇယဝ်ႉ။ ၵွပ်ႈပိူဝ်ႈသင်လႄႈ ဢၼ်ၵႂႃႇၵႆၼၼ်ႉၼႆ သင်သူမေႃမူၼ်ႉမေးပေႃးၼႆၸိုင် မၼ်းပဵၼ်ဢၼ်လီပုၼ်ႈတႃႇသူဢႃႈ။ ၵူၺ်းၵႃႈ သူမေႃမူၼ်ႉမေး ၽိတ်းယဝ်ႉၵေႃႈ ပွႆႇၵႂႃႇၸွမ်းတၢင်းၽိတ်းတိၵ်းတိၵ်း၊ ၽိတ်းယဝ်ႉၵေႃႈ ႁဵတ်းၵႂႃႇၸွမ်းတၢင်းၽိတ်းယူႇတိၵ်းတိၵ်း ၼႃႈ၊ ႁဵတ်းၵႂႃႇၸွမ်းတၢင်းၽိတ်းၼၼ်ႉယူႇတိၵ်းတိၵ်း။ တႃႇဝႃႈ ၵူၼ်းတင်းၼမ် တေႁၼ်လီၵမ်ႉထႅမ်သူၼၼ်ႉၼႆ မၼ်းဢမ်ႇမီးဢႃႈ။ မၼ်းဢမ်ႇမီးဢႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၵူၼ်းမိူင်းတႃႇတေႁၼ်လီလႄႈ ၵမ်ႉထႅမ်သူၼၼ်ႉ တေပဵၼ်ဢၼ်လႆႈၵိၼ်ၼမ်ႉတူၵ်းၼမ်ႉၸွတ်ႇဢွၼ်ႇ ဢိတ်းဢွတ်းၸိူင်ႉၼၼ်ၵူၺ်း ၼႃႈ၊ တေဢမ်ႇမီးသင်ဢႃႈ။ ပေႃးဝႃႈဢမ်ႇမီးသင်ဢႃႈ ပေႃးၼႆၸိုင် ႁဝ်းတေလၢတ်ႈၸိူင်ႉႁိုဝ်ၵႂႃႇၵေႃႈ မၼ်းတိုၼ်းၵႂႃႇၽိတ်းတၢင်းသူၼၼ်ႉယူႇတိၵ်းတိၵ်းဢႃႈ။ လွင်ႈၵႅၵ်ႉၵႅၵ်ႉလႄႈ လွင်ႈပႅတ်ႈလၢႆ လွင်ႈဢၼ်ႁဵတ်းႁႂ်ႈၵူၼ်းမိူင်းၸင်းသူၼၼ်ႉ ၽွမ်ႉတူဝ်တၢၼ်းဝႆႉတႃႇသေႇ။ လွင်ႈၵႅၵ်ႉႁိုဝ် ဢမ်ႇၸႂ်ႈလွင်ႈၵႅၵ်ႉၼၼ်ႉ ဝူၼ်ႉတူၺ်းလီလီ ၸင်ႇၵွႆႈမႃးဝႃႈမႃးလႃႇၵူၼ်းမိူင်း။ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၵဝ်ၶႃႈယၢမ်ႈလၢတ်ႈဝႆႉဝႃႈ တၢင်းၽိတ်း ၵမ်းလိုၼ်းသုတ်းမႃး ၸုမ်းၵျႃႇၽႅၼ်ႉၵေႃႈလီ တူၺ်းလႄႈ ဝႃႈၼႆ လွၵ်းလၢႆးၶဝ် လႅတ်းႁိုဝ်ဢမ်ႇလႅတ်းၼႆ ႁဝ်းမႃးတူၺ်းၸွမ်းၵၼ်။ ဢၼ်တၢင်းၽိတ်းၼႆႉ တေၵႂႃႇပူဝ်ႉပၼ်ၽႂ် ၼႂ်းဝၼ်းမိူဝ်ႈၼႆႉၼႆ ႁဝ်းတိုၼ်းႁၼ် ႁဝ်းတိုၼ်းတူၺ်းတီႈလႅင်းလီၼႃႇ။ သိုၵ်းဝႃႉ ဢၼ်ႁဵတ်းႁႂ်ႈၼႂ်းတပ်ႉၸုမ်း SSPP ၶူဝ်းၶဵဝ်ၼၼ်ႉ ဢၼ်ပဵၼ်တႆးၸႅတ်ႈ ဢၼ်ပဵၼ်တႆးႁၵ်ႉၸိူဝ်ႉႁၵ်ႉၶိူဝ်းၼၼ်ႉ တေလႆႈလူႉႁၢႆတၢႆၵႂႃႇထႅင်ႈတင်းၼမ်။ ၵွပ်ႈသင်လႄႈ လႆႈဝႃႈၼၼ်လႃႇၼႆ ၶဝ်တေဢဝ်ၸွမ်းၼင်ႇ ပၵ်းပိူင်ႁဵတ်းယႃႈ ပၵ်းပိူင်ဢဝ်ႁူမ်ႇလူမ်ႈပၼ်ၸုမ်းၵျႃႇၽႅၼ်ႉ ၸႃႉၵႂႃႇၸိူဝ်းၼႆႉႁေ တေဢဝ်လွင်ႈတၢင်းၼႆႉႁေ ၼႂ်းၸုမ်းသိုၵ်းဝႃႉ UWSA တေၵွတ်ႇလၢင်ႉၽဵဝ်ႈပႅတ်ႈ ၼႂ်းၸုမ်း SSPP ၵမ်းသိုဝ်ႈ။ ၵူၺ်းၵႃႈ ၵမ်းလိုၼ်းသုတ်းမႃး ဢၼ်လႆႈၼမ်ႉတွၼ်းၽွၼ်းလီ တင်းမူတ်းတင်းသဵင်ႈၼၼ်ႉ တေပဵၼ်ဝႃႉ UWSA ဢၼ်ၼႆႉၶႃႈၼႃႈ။ ၵူၺ်းၵႃႈ SSPP ၸွမ်းဢမ်ႇတၼ်းလႆႈၶႃႈ လွၵ်းလၢႆးပၢႆးပိူၼ်ႈ။ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈ ငဝ်းလႅင်းႁုၼ်ႈမႂ်ႇ ပိုၼ်ၽႄႈဝႆႉ ၼႂ်းမိူဝ်ႈၼႂ်းဝၼ်းထီႉ 4 ၼၼ်ႉၶႃႈၼေႃႈ။ မိူဝ်ႈၼႂ်းဝၼ်းထီႉ 4 ၼၼ်ႉၶႃႈ သိုၵ်းဝႃႉ UWSA ဢဝ်ၸုမ်းၵျႃႇၽႅၼ်ႉ 60 ၵေႃႉ မွပ်ႈဢၢပ်ႈပၼ်ၼႂ်းမိုဝ်းပလိၵ်ႈၶႄႇ ဝၼ်းထီႉ 4 7 လိူၼ် ပီ 2025။ သိုဝ်ႇၶၢဝ်ႇဢွၵ်ႇဝႆႉဝႃႈ သိုဝ်ႇၶၢဝ်ႇဝႃႉဢွၵ်ႇဝႆႉဝႃႈ မိူဝ်ႈၼႂ်းဝၼ်းထီႉ 2 7 လိူၼ် ပီ 2025 ၼၼ်ႉ တပ်ႉသိုၵ်းဝႃႉ ၽွမ်ႉႁူမ်ႈ UWSA ဢဝ်ၸုမ်းၶႄႇၵျႃႇၽႅၼ်ႉ ၸုမ်းယွၵ်ႇလႅၼ်ၵိၼ်ငိုၼ်း ၼိူဝ်ဢွၼ်ႇလၢႆး 60 ၵေႃႉပၢႆ ဢၼ်ၺႃးတီႉၺွပ်းဝႆႉ ၼႂ်းၸႄႈဝဵင်းတၢင်ႉယၢၼ်း ၸိုင်ႈတႆးပွတ်းႁွင်ႇၼၼ်ႉ ၶိုၼ်းမွပ်ႈဢၢပ်ႈပၼ် ၼႂ်းမိုဝ်းၸဝ်ႈၼႃႈတီႈၶႄႇၶဝ်ၵႂႃႇ ဝႃႈၼႆ။ ပဵၼ်ၸိူင်ႉႁိုဝ်ၶႃႈ၊ ဢၼ်ၼႆႉ ၶဝ်ၺွပ်းဢဝ်ၵူၼ်းဢၼ်ဢမ်ႇႁူဝ်ဢမ်ႇႁၢင်ၼႆၶႃႈၼႃႈ။ ဢၼ်ၼႆႉ ၺွပ်းဢဝ်ၵူၼ်းဢမ်ႇႁူဝ်ဢမ်ႇႁၢင်ဢၼ်ၵႂႃႇသၢင်ႈပၼ်ၶႄႇ။ ၵူၺ်းၵႃႈ ဢၼ်ၵူၼ်းၼပ်ႉႁူဝ်ႁဵင်မၼ်းၼႆႉ ဢဝ်ၵႂႃႇၵူၼ်း 60 ပၢႆၼၼ်ႉ မၼ်းတေၶိုင်ငၢမ်ႇၵၼ်ၶႃႈၼႄႈ။ ဢၼ်ၼႆႉဢေႃႈ ၽႅၼ်ၵၢၼ်ပိူၼ်ႈ ၽႅၼ်ၵၢၼ်လႅတ်းသႅဝ်းၶဝ်ၼႆႉ ၽႅၼ်ၵၢၼ်လႅတ်းသႅဝ်းၼႆႉ သမ်ႉၽႂ်လႃႇ သမ်ႉတေလႆႈႁပ်ႉဢဝ်လွင်ႈၼမ်ႉငိူဝ်ႈၼၼ်ႉၼႆႉ တေပဵၼ်ၼႂ်းၸုမ်းၶူဝ်းၶဵဝ် SSPP။ ၵွပ်ႈသင်လႄႈ SSPP ဢမ်ႇၶိုတ်းတၼ်းလႆႈၸွမ်းၼင်ႇငဝ်းလၢႆးပိူင်ပဵၼ်တႄႉ မီးတႄႉယူႇၼႂ်းဝၼ်းမိူဝ်ႈၼႆႉလႃႇ။ SSPP ၼႆႉ ၵွပ်ႈပိူဝ်ႈသင်၊ ၼိုင်ႈ ပၢႆးမၢၵ်ႈမီးဢမ်ႇႁူႉ တႃႇတေႁဵတ်း၊ သွင် တႃႇတေၶိုင်ပွင်ႁႂ်ႈဝၢၼ်ႈမိူင်းၶိုၼ်ႈယႂ်ႇ ဢမ်ႇႁူႉ၊ သၢမ် တႃႇတေႁဵတ်းႁႂ်ႈၵူၼ်းမိူင်းယူႇငၢႆႈလူမ် ၵိၼ်လူမ်ၼၼ်ႉ ဢမ်ႇမေႃသၢင်ႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ထၢင်ႇႁၢင်ႈဢဝ်ႁဵတ်းလုၵ်ႈၼွင်ႉ ၸုမ်းၵျႃႇၽႅၼ်ႉ ၸုမ်းၶႄႇမေႃလႅၼ်ၼၼ်ႉႁေ တႃႇတေၵဵပ်းၶွၼ်ႇယွၼ်းငိုၼ်းတီႈၵူၼ်းမိူင်းသေ ႁဵတ်းၵႂႃႇႁဵတ်းမႃး ၸႃႉၵႂႃႇၸိူဝ်းၼႆႉၵူၺ်း။ ၵမ်းလိုၼ်းသုတ်းမႃး ဢၼ်တေႁဵတ်းၼၼ်ႉ တေပဵၼ်ႁူင်းတူမ်ႈယႃႈ၊ သွင် တေပဵၼ်ၸုမ်းၶႄႇမေႃလႅၼ် ဢၼ်ၼႆႉ။ ၶေႃႈထီႉသၢမ်မႃး ၵမ်းလိုၼ်းသုတ်း တေလႆႈပဵၼ်ၶီႈၶႃႈမၢၼ်ႈ သူင်ႇတၢင်းပၼ်မၢၼ်ႈ ၼႂ်းၼႃႈတီႈ ဢၼ်ပဵၼ်ဢူၺ်းလီၼၼ်ႉ ၵမ်းသိုဝ်ႈၼႆ။ ဢၼ်ၼႆႉ တွင်းပီႈၼွင်ႉၶဝ် ပေႃးပွင်ႇၸႂ်ၶႃႈ၊ SSPP တွင်းပွင်ႇၸႂ်ၶႃႈ။ ဢၼ်ဝႃႈ လႆႈယိၼ်းၵူၼ်းဢွၼ်ႇပႃႈတႂ်ႈၶဝ်တႄႉ လၢတ်ႈဝႃႈလၢႆၵေႃႉ၊ လွင်ႈၽွမ်ႉႁူမ်ႈႁဝ်းၶႃႈတႄႉ ၵူၼ်းဢွမ်ႇၽွမ်ႉတႃႇသေႇၶႃႈ။ ၵူၺ်းၵႃႈ ၵူၼ်းလူင်ၸၼ်ႉပႃႈၼိူဝ် တွင်ႈတေၽွမ်ႉၶႃႈ။ ၵူၼ်းလူင်ၵမ်ႈပႃႈၼမ် ဢၼ်တီႈ ဢၼ်ပဵၼ်ၵူၼ်းလူင်ၼႂ်းမုၵ်ႉၸုမ်း SSPP ၼၼ်ႉ ယူႇၼႂ်းၼႃႈတီႈဝႃႉၵုမ်းၵမ်လႄႈ ဢမ်ႇၸၢင်ႈႁဵတ်းႁိုဝ် ဢမ်ႇၸၢင်ႈၽႃႈဝၢင်းပႅတ်ႈ လုၵ်ႈလၢင်းၼၢင်းမေးလႄႈ ႁိူၼ်းယေးၵေႃႈ ပိူင်ၼိုင်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တီႈပဵၼ်ယူႇၸိူဝ်းၼႆႉၼႆႉ မၼ်းတေပဵၼ်သၽႃႇဝ ႁိုဝ်ပဵၼ်လွင်ႈဢိုၼ်ဢိူဝ်ႈငိူဝ်ႈငႃႈၼႆ ၶိုၼ်းဝူၼ်ႉတူၺ်းၶႃႈ။ ၼႂ်းၼႃႈတီႈပိူၼ်ႈဢုပ်ႉပိူင်ႇၵုမ်းၵမ် လုၵ်ႈလၢင်းၼၢင်းမေးၶဝ်မီးဝႆႉသေ ပိူၼ်ႈတေဝိပ်ႇငႅၼ်းဢဝ်ၶေႃႈဢၢင်ႈဝႃႈ လုၵ်ႈလၢင်းၼၢင်းမေးၶဝ်ယူႇၼႂ်းၼႃႈတီႈပိုၼ်ႉတီႈ ဢၼ်တီႈၶဝ်ၵုမ်းၵမ်ဝႆႉ ပေႃးဢမ်ႇႁဵတ်းၸွမ်းၶေႃႈၸီႉသင်ႇၵေႃႈ ၵမ်းလိုၼ်းသုတ်းမႃး သူၵေႃႈတေဢမ်ႇလိူဝ်သင်ၼႆ ၵႃႈလႆႈတူဝ်ၵူမ်ႈႁူဝ်ႁေ ပၼ်ပိူၼ်ႈတွၵ်ႇလဵၼ်ႈယူႇၵူႈဝၼ်းဝၼ်းၼႆၶႃႈၼႃႇ။ ဢၼ်ၼႆႉၶႃႈ ဢၼ်လႆႈတီႉၵူၼ်းမိူင်းၶႄႇ 66 ၵေႃႉၼၼ်ႉ လႆႈဢဝ်လတ်းၽၢၼ်ႇၼႃႈလိၼ်ဝႃႉ ၶၼ်ႈတွၼ်ႈ ၼႃႈလိၼ်ဝႃႉ ၶၼ်ႈတွၼ်ႈၼိုင်ႈသေ ဢဝ်ၵႂႃႇသူင်ႇဢၢပ်ႈပၼ်ၸဝ်ႈၼႃႈတီႈမိူင်းၶႄႇ မိူဝ်ႈၼႂ်းဝၼ်းထီႉ 1 လိူၼ်ၵျူႇလၢႆႇၼၼ်ႉသေယဝ်ႉ။ လိူဝ်သေၼၼ်ႉ ဢမ်ႇၵႃး တီႈၼႂ်းႁူင်းၵၢၼ်ၵျႃႇၽႅၼ်ႉၼၼ်ႉၵေႃႈ တီႉၺွပ်းပႃးတင်း ၾူၼ်း ၶွမ်ႇပိဝ်ႇတိူဝ်ႇ လႄႈ ဢိၵ်ႇတင်းၶိူင်ႈၸႂ်ႉၶူဝ်းၶွင်တိုဝ်း ဢၼ်ၵဵဝ်ႇၵပ်း ဢၼ်ၶဝ်ၸႂ်ႉတိုဝ်း ၸိူဝ်းၼႆႉ တင်းၼမ်ၼႆယဝ်ႉ။ ၼႂ်းၶေႃႈပိုၼ်ၽၢဝ်ႇ UWSA ဢွၵ်ႇၼႄၼၼ်ႉ ပႃးဝႆႉဝႃႈ တေသိုပ်ႇႁူမ်ႈမိုဝ်းၵၼ်တင်းၸဝ်ႈၼႃႈတီႈ တီႈမိူင်းၶႄႇသေ တေသိုပ်ႇၽဵဝ်ႈမွတ်ႇ ၸုမ်းယွၵ်ႇလႅၼ်ၵိၼ်ငိုၼ်း တၢင်းၼိူဝ်ဢွၼ်ႊလၢႆႊ ၵျႃႇၽႅၼ်ႉၼၼ်ႉၵႂႃႇ ဝႃႈၼႆ။ ဢၼ်ၼႆႉၵေႃႈ ၵႂႃႇလႅၼ်ၵိၼ်ၶႅင်ႈငိုၼ်းၶႄႇၶႃႈၼႃႇ။ ၸုမ်းဝႃႉၼႆႉ ၸွင်ႇၸႂ်ႈလဵၼ်ႈလဵၼ်ႈၶႃႈၼႃႇ။ ၼိုင်ႈ လွင်ႈဢၼ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉ ဢၼ်ဢဝ်ႁူမ်ႇလူမ်ႈပဵၼ်ၸၼ်ႉထီႉၼိုင်ႈၼၼ်ႉ ပဵၼ်ၸုမ်းသိုၵ်းဝႃႉ UWSA၊ ၸၼ်ႉထီႉသွင် တေပဵၼ်ၸုမ်း SSPP၊ ၸုမ်းထီႉသၢမ် သမ်ႉတေပဵၼ်ၵူၼ်းမိူင်း ဢၼ်ၵႂႃႇႁပ်ႉၵိၼ်ၸၢင်ႈ ပဵၼ်ယၢမ်းၸႃႉၵႂႃႇၸိူဝ်းၼႆႉ မၼ်းမီးသၢမ်ထၢပ်ႈၶႃႈ။ ၵွပ်ႈပိူဝ်ႈဢၼ်ၼၼ်ႉလႄႈ ဢၼ်တီႈမီးမႃးသၢမ်ထၢပ်ႈၼၼ်ႉၼႆႉ ဢၼ်ၶဝ်လႆႈယွၵ်ႇလႅၼ်မႃးၸႃႉ ဢၼ်ပဵၼ်လုၵ်ႈယိင်းၼၢင်းသၢဝ်ဢွၼ်ႇ ဢသၢၵ်ႈပႆႇ ဢသၢၵ်ႈဢမ်ႇပႆႇယႂ်ႇၼၼ်ႉ တေမႃးဢထမ်ႇမတဵၵ်းတဵင် ႁဵတ်းမႄႈမွၵ်ႇယႃႈ ဢမ်ႇၼၼ် တေႁဵတ်းမိူၼ်ၸိူင်ႉၼင်ႇ ပေႃးႁဝ်းလၢတ်ႈသိုဝ်ႈသိုဝ်ႈၵေႃႈ တေႁဵတ်းမိူၼ်ၸိူင်ႉၼင်ႇ ၽလူဝ်းၵႃးႁိုဝ် ၸႃႉၵႂႃႇၸိူဝ်းၼႆႉ ဢဝ်ၶၢႆသူင်ႇဢွၵ်ႇၵႂႃႇၼွၵ်ႈမိူင်း လူၺ်ႈဢမ်ႇတဵမ်ၸႂ်ၵေႃႈ ဢမ်ႇၸၢင်ႈႁဵတ်းႁိုဝ်။ ၵွပ်ႈပိူဝ်ႈၼၼ်လႄႈ ၵူႈလွၵ်းၵူႈလၢႆး ၵႃႉၶၢႆၵူၼ်း ၸုမ်းၼၼ်ႉတေႃႇၸုမ်းၼႆႉၼႆႉ မၼ်းပဵၼ်ၸုမ်းၶႄႇမေႃလႅၼ် လႄႈ ၵူၼ်းဢဝ်ႁူမ်ႇလူမ်ႈပၼ်သမ်ႉပဵၼ်ဝႃႉ UWSA လႄႈ SSPP ဢၼ်ၼႆႉ တေဝႃႈၸိူင်ႉႁိုဝ်လႃႇ။ လွင်ႈပိူင်ပဵၼ်ယူႇၼႂ်းဝၼ်းမိူဝ်ႈၼႆႉ ဢၼ်တီႈၶဝ်ႁဵတ်းယူႇၼၼ်ႉ ၽၢႆႇသူင်ႇဢွၵ်ႇယႃႈမဝ်းၵမ်ၶဝ်ၵေႃႈ ပိူၼ်ႈတီႉၺွပ်းလႆႈၵူႈဝၼ်း၊ ဢၼ်သူင်ႇဢွၵ်ႇတၢင်းမိူင်းလၢဝ်းၵေႃႈ သူင်ႇဢွၵ်ႇယၢပ်ႇ။ ယဝ်ႉၵေႃႈ ဢၼ်တီႈသူင်ႇၵႂႃႇတၢင်းမိူင်းလၢဝ်းၼၼ်ႉ ၵမ်းၼႆႉ လၢဝ်းၶဝ်ၵွတ်ႇလၢင်ႉၽဵဝ်ႈမူၺ်ႉပႅတ်ႈ ၸုမ်းတေႃႉသူင်ႇယႃႈမဝ်းၵမ် ဢၼ်ပဵၼ် ဝၢႆႇၼိုင်ႈလႄႈ မိၵ်ႈမၢႆ 99 ဢၼ်ပဵၼ်မုၵ်ႉၸုမ်းဝႃႉ UWSA ၶဝ်ႁဵတ်းဢွၵ်ႇၼၼ်ႉလႄႈ ၸင်ႇလႆႈသူင်ႇၸုမ်းၵႃႉယႃႈ ဢၼ်ပဵၼ်ၸၢဝ်းၶဝ်ႁိုဝ် ၶႄႇမႅဝ်ႉ ၼႂ်းမိူင်းလၢဝ်းၼၼ်ႉ ပိုတ်ႇပၢင်တိုၵ်းၸူးသိုၵ်းလၢဝ်းၶိုၼ်းလႄႈ ၼႂ်းဝၼ်းၵမ်းလိုၼ်းသုတ်းမႃး ၽၢႆႇလူင်ပွင်ၸိုင်ႈသိုၵ်းလၢဝ်း တီႉၺွပ်းလႄႈ ၵွႆၽီပႅတ်ႈ ၸုမ်းၵႃႉယႃႈၸႃႉၼၼ်ႉ ၼမ်ဝႆႉလႄႈ ၼႆလႄႈ ၶၢဝ်ႇဢၼ်ပိူၼ်ႈပိၵ်ႉဝႆႉ ဢမ်ႇပၼ်ဢွၵ်ႇ။ ၵူၺ်းၵႃႈ ၶၢဝ်ႇၼႆႉ ႁူဝ်ႈဢွတ်ႇလွတ်ႇဢွၵ်ႇမႃးလႆႈ ဢိတ်းဢွတ်းၸိူင်ႉၼၼ်ၵူၺ်းၶႃႈၼႃႇ။ ဢၼ်ၸုမ်းၵျႃႇၽႅၼ်ႉလႄႈ ၼႂ်းဝၼ်းမိူဝ်ႈၼႆႉ ထၢင်ႇဝႃႈ ဝႃႉ UWSA ထၢင်ႇဝႃႈ ဢၼ်တီႈၸုမ်းၵျႃႇၽႅၼ်ႉ ဢၼ်ယူႇဝႆႉၼႂ်းမိူင်းၵမ်ႇပေႃးတီးယႃး ႁိုဝ် မိူင်းၵမ်ႇပူးၶျႃးၼၼ်ႉၵေႃႈ ပဵၼ်တီႈလဵဝ်ၵၼ်တင်းဝႃႉ UWSA လႆႈၵပ်းသိုပ်ႇဢွၵ်ႇၵၼ်ႁေ လႆႈတင်းဢၼ်ဝႃႈ တင်းၽၢႆႇတၢင်းမိူင်းၵမ်ႇပေႃးတီးယႃးလႄႈထႆး ဢမ်ႇထုၵ်ႇမႅၼ်ႈၵၼ်ၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈတေတေႃႉတၢင်ႇၶဝ်ႈယႃႈမဝ်းၵမ် တၢင်းပွတ်းတွၼ်ႈၼိူဝ်ၶွင်မိူင်းထႆးၼၼ်ႉ ဝႃႉ UWSA ဝၢင်းၽႅၼ်ၸိူင်ႉၼႆႁေ ၵမ်းၼႆႉ ၸုမ်းၵျႃႇၽႅၼ်ႉ ဢၼ်လႆႈၵပ်းသိုပ်ႇတိတ်းတေႃႇၵၼ်ဝႆႉတီႈမိူင်းၵမ်ႇပေႃးတီးယႃးၼၼ်ႉ ႁႂ်ႈၵႂႃႇဢုပ်ႇတင်းလူင်ပွင်ၸိုင်ႈၵမ်ႇပူးၶျႃး ၸႃႉၵႂႃႇၸိူဝ်းၼႆႉႁေ ႁႂ်ႈမႃးသုၵ်ႉယုင်ႈဢူၼ်ၵဝ်းၸွမ်းလႅၼ်လိၼ်ထႆး ပွတ်းတွၼ်ႈဢွၼ်ႇ ပွတ်းတွၼ်ႈ တဝၼ်းဢွၵ်ႇၶွင်မိူင်းထႆး ၸႃႉၵႂႃႇၸိူဝ်းၼႆႉ မၼ်းပဵၼ်ၽႅၼ် ပႃးၽႅၼ်ၵၢၼ်ဝႃႉတင်းမူတ်းၶဝ်။ ၵူၺ်းၵႃႈ ႁဵတ်းသင်လႄႈ ၽၢႆႇထႆးၶဝ် တိုၵ်ႉပၼ်ယူႇၸွမ်းလႅၼ်လိၼ်ယူႇလႃႇၼႆ ဢၼ်ၼႆႉ ၶဝ်ဢမ်ႇႁူႉ ၵိၼ်ၵုင်ႇဢမ်ႇႁူႉၵုင်ႇ ပိုင်ႈႁူမ်ႈ ပိူၼ်ႈဝႃႈ ယႃႇႁၵ်းၽိုဝ် ၵူၺ်းၵႃႈ ပိုင်ႈႁူမ်ႈၶဝ်ၼႆႉ တေတတ်းငဝ်ႈမၼ်းပႅတ်ႈထႅင်ႈ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းဢၼ်ပိူင်ပဵၼ် ၼႂ်းၸုမ်း UWSA ၶဝ်ၵမ်းသိုဝ်ႈၼႆႉၶႃႈၼေႃႈ။ ၼႂ်းၶေႃႈပိုၼ်ၽၢဝ်ႇ UWSA မိူၼ်ၼၼ်ၵူၺ်းၼင်ႇၵဝ်ႇ မိူဝ်ႈၼႂ်းလိူၼ်ၼူဝ်ႇဝႅမ်ႇပႃႇ 2024 ၼၼ်ႉၵေႃႈ တပ်ႉသိုၵ်းဝႃႉ UWSA လႆႈဢဝ်ၸုမ်းၵျႃႇၽႅၼ်ႉ ႁဵတ်းၵၢၼ်ၵျႃႇၽႅၼ်ႉ ဢၼ်တီႉၺွပ်းလႆႈ တီႈၼႂ်းတၢင်ႉယၢၼ်းတၢဝ်ႇ 762 ၵေႃႉ ႁူမ်ႈဢၢပ်ႈပၼ်ၼႂ်းမိုဝ်း ပလိၵ်ႈၶႄႇ တီႈၼႂ်းၽၵ်းတူလႅၼ်လိၼ်ၼႆယဝ်ႉ။ ၼႂ်းဝဵင်းတၢင်ႉယၢၼ်းၼႆႉ မီးဝႆႉၶွင်ႇသီႇသိုၵ်းမၢၼ်ႈလႄႈ ၶွင်ႇသီႇသိုၵ်းမၢၼ်ႈလႄႈ တပ်ႉသိုၵ်းဝႃႉ UWSA ၶဝ် ႁူမ်ႈၵၼ်သေ ၵုမ်းၵမ်ဝႆႉသေယဝ်ႉ ပိၵ်ႉသမ်ႉဝႃႈ တီႉၺွပ်းၽဵဝ်ႈၸုမ်းယွၵ်ႇလႅၼ်ၵိၼ်ငိုၼ်းၼိူဝ်ဢွၼ်ႊလၢႆႊသေတႃႉၵေႃႈ တေႃႇထိုင်ယၢမ်းလဵဝ် ၸွမ်းၼင်ႇ ၸွမ်းၼႂ်းဝၢၼ်ႈ ၼႂ်းပွၵ်ႉ ၼႂ်းဢိူင်ႇ ၼႂ်းၸႄႈဝဵင်းတၢင်ႉယၢၼ်းၼႆႉ တင်းတိုၵ်ႉမီးၸုမ်းယွၵ်ႇလႅၼ်ၵိၼ်ငိုၼ်းၼိူဝ်ဢွၼ်ႊလၢႆႊ ၵျႃႇၽႅၼ်ႉယူႇၼႆ ထႅင်ႈတင်းၼမ်သေ တိုၵ်ႉသိုပ်ႇပၼ် ပၼ်ၼႃႈ ၵၢၼ်ၶဝ်ဝႆႉယူႇ။ ၵူၼ်းတၢင်ႉယၢၼ်းၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ငဝ်းလႅင်းႁုၼ်ႈမႂ်ႇ။ ပဵၼ်ၸိူင်ႉႁိုဝ်ၶႃႈ၊ သင်ဝႃႈ SSPP ႁဵတ်းၵေႃႉဝႃႉယဝ်ႉ ဢမ်ႇလႅတ်းတၢၼ်ႇဝႃႉၵေႃႈ ႁဝ်းဝႃႈ သၢမ်ပုၼ်ႈၵေႃႈ